သုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ တူဝ်ၼပ်ႉ 33 မိူဝ်ႈၼႆႉ တေလၢတ်ႈလွင်ႈတူဝ်ၼပ်ႉ 33။ တူဝ်ၼပ်ႉ 33 ပဵၼ်တူဝ်ၼပ်ႉဢၼ်ပၼ်ၽွၼ်းလီ။ ၵူၼ်းႁဝ်း ပေႃးၽႂ်ၸႂ်ႉတူဝ်ၼပ်ႉ 33 ပဵၼ်ၵူၼ်းမီးတူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် ႁႅင်းၵႅၼ်ႇၶႅင် တၢင်းလၢတ်ႈၸႅင်ႈလႅင်း ၶေႃႈလႂ်ၶေႃႈၼၼ်ႉ သဵင်လၢတ်ႈယႂ်ႇ သဵင်လၢတ်ႈၸႅင်ႈလႅင်းလီ ၶေႃႈလႂ်ၶေႃႈၼၼ်ႉ လၢတ်ႈတေႃႇၽႂ်ၵေႃႈ ပိူၼ်ႈႁူႉၶေႃႈမၼ်းၵူႈၵမ်း။ ယဝ်ႉၵေႃႈ လၢတ်ႈတႄႉႁဵတ်းတႄႉ ပဵၼ်ၵူၼ်းဢၼ်လၢတ်ႈသိုဝ်ႈႁဵတ်းတႄႉ လီယုမ်ႇယမ်ၼႂ်းတၢင်းလၢတ်ႈၶဝ်တႄႉတႄႉ။ ပဵၼ်ၵူၼ်းဢၼ်မေႃဢုပ်ႇမေႃလၢတ်ႈ ၼႂ်းၼႃႈတီႈၵၢၼ်ငၢၼ်း ၸႂ်ႉဢဵၼ်ၸႂ်ႉႁႅင်း ႁႅင်းတူဝ်ၵဝ်ႇ။ ပေႃးဝႃႈဝူၼ်ႉလႆႈယဝ်ႉၼႆၵေႃႈ ႁဵတ်းၵၢၼ်သင်ၵေႃႈယဝ်ႉ တေလူင်းမိုဝ်းႁဵတ်းၵမ်းလဵဝ် ဢမ်ႇပႂ်ႉထႃႈၽႂ် ဢမ်ႇပႂ်ႉၼိင်ႈၽႂ် ဢမ်ႇပႂ်ႉဢႃးၵူဝ်းၽႂ်။ တူဝ်ၸႂ်ၵႅၼ်ႇၶႅင် ပဵၼ်ၵူၼ်းမီးႁႅင်းတူဝ် ႁႅင်းၸႂ်ၵႅၼ်ႇၶႅင် ႁႅင်းသဵင်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင်တႄႉတႄႉ။ ပေႃးၸိူင်ႉၼၼ်ၵေႃႈ ၼႄႉၼမ်းၸႂ်ႉလႆႈၶႃႈ။ တူဝ်ၼပ်ႉ 33 ၸႂ်ႉတီႈလႂ်ၵေႃႈလႆႈၼႃႇ။ တူဝ်ၼပ်ႉ 33 ၸႂ်ႉတီႈလႂ်ၵေႃႈလႆႈ ၵေႃႈပဵၼ်တူဝ်ၼပ်ႉဢၼ်လီ ၽၢႆႇတၢင်းထၢတ်ႈၸႂ်ၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် တၢင်းလၢတ်ႈၸႅင်ႈလႅင်း လၢတ်ႈတေႃႇၽႂ်ၵေႃႈ လႆႈယိၼ်းၶေႃႈၵူႈၵမ်းၵူႈၵမ်း။ ပဵၼ်ၵူၼ်းဢၼ်လီႁၵ်ႉၼႃႇ မၼ်းၵေႃႈလီႁၵ်ႉ ႁၵ်ႉတႆးၵေႃႉ ႁၵ်ႉတႆးၵေႃႉတႆးသေႇ မၼ်းၵေႃႈမေႃႁၵ်ႉပိူၼ်ႈ ပိူၼ်ႈၵေႃႈမေႃႁၵ်ႉမၼ်းၼႃႇ။ လႆႈဝႃႈပဵၼ်တူဝ်ၼပ်ႉလီ လီၶႃႈဢေႃႈ။ တူဝ်ၼပ်ႉ 1331 ၼႆႉ ႁတ်းၵေႃႈႁတ်းႁၢၼ်ၼေႃႈ ႁတ်းလႅၵ်ႈႁတ်း တႃႇတေလႆႈၵေႃႈယဝ်ႉ သုမ်းၵေႃႈယဝ်ႉ မၼ်းတိုၼ်းမီးၸႂ်ႁတ်းႁၢၼ် ပဵၼ်ၵူၼ်းၵႆႉ ပဵၼ်ၵူၼ်းၵႆႉ ၵႆႉၵူႈမဵဝ်းၼႃႇ ၵႆႉဢွၵ်ႇဢဵၼ်ဢွၵ်ႇႁႅင်းၼႆႉ ၵႆႉႁဵတ်းၵၢၼ်ၼႆႉ ၵႆႉႁဵတ်းဢၼ်မၼ်းၶႂ်ႈႁဵတ်း ဝႃႇသၼႃႇပႃးသင်ၵေႃႈႁဵတ်း ပဵၼ်ၵူၼ်းၵႆႉ ပဵၼ်တူဝ်ၼပ်ႉဢၼ်မီးႁႅင်းၶႃႈ ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ႁဵတ်းၵၢၼ်သင်ၵေႃႈ ၶႅမ်ႉလႅပ်ႈလႄႈဝႆးၼႃႇ ပဵၼ်ၵူၼ်းဢၼ်လၢတ်ႈတႄႉႁဵတ်းတႄႉ ၸႅင်ႈလႅင်းလီ ႁဵတ်းၵၢၼ်သင်ၵေႃႈ ႁွႆးမိုဝ်းၵေႃႈၶႅမ်ႉၼႃႇ မိူၼ်ၼင်ႇသြႃႇဢၼ်သၵ်းလၢႆးၶဝ် သြႃႇတႆႈတဵၼ်းတႆႈဢၢင်းၶဝ် သြႃႇဝုၼ်ႇ ၽၢႆႇၽႃႇတတ်းၶဝ် ၽၢႆႇယဵပ်ႉၶဝ် ၸိူဝ်းၼၼ်ႉ လႆႈဢၢတ်ႇလႆႈၸႂ်ႉႁႅင်းၵူႈမဵဝ်းၼႃႇ ႁႅင်းတူဝ်ႁႅင်းၸႂ် ႁႅင်းသူပ်းသဵင် ၵူႈမဵဝ်းမဵဝ်းၼႃႇ ပေႃးလႆႈၸႂ်ႉႁႅင်းၼႆတႄႉ လီၵူႈမဵဝ်းၶႃႈ မၼ်းပၼ်ႁႅင်း လွင်ႈၽၢႆႇတၢင်းထၢတ်ႈၸႂ် လႄႈ ႁႅင်းတူဝ်ႁႅင်းၸႂ် သမ်ႉၵႃႈ ၵူၼ်းဢၼ်ၸႂ်ႉတူဝ်ၼပ်ႉၸိူင်ႉၼႆၼႆႉ ၶိုၼ်ႈဝႆးၼႃႇၶႃႈ ၵၢၼ်မၢၵ်ႈမီးၵေႃႈၶိုၼ်ႈဝႆးၼႃႇ တၢင်းမၢၵ်ႈမီးၵေႃႈၶိုၼ်ႈဝႆး ၵၢၼ်ငိုၼ်းၵေႃႈၶိုၼ်ႈဝႆး ၵၢၼ်ငၢၼ်းၵေႃႈၶိုၼ်ႈဝႆး ၵူၺ်းၵႃႈ ပေႃးဝႃႈမီး 33 ၼႆ ႁႂ်ႈမီးပႃး 56 65 ဢမ်ႇၼၼ်ၵေႃႈ 15 51။ ႁႃႈၼႆႉပွင်ႇဝႃႈသတိၶႃႈၼေႃႈ၊ ႁႃႈၼႆႉပွင်ႇဝႃႈသတိ၊ လူဝ်ႇလႆႈမီးတူဝ်သတိယူႇၼႂ်းၵိုၵ်းဝႆႉတႃႇသေႇၶႃႈ။ တူဝ်သတိၵေႃႈတေမီးယူႇ 45 54၊ 56 65၊ 15 51၊ 95 59 ၸိူဝ်းၼႆႉပဵၼ်တူဝ်သတိ။ တူဝ်ဢၼ်ပၼ်သတိၼၼ်ႉ တေမႃးယူႇၸွမ်း 33၊ 33 ၼႆႉ လူဝ်ႇမီးတူဝ်ပၼ်သတိၸွမ်း။ ၵွပ်ႈပိူဝ်ႈဝႃႈ တူဝ်သၢမ်ပဵၼ်ၽၢႆႇၸႂ်ဝႆးၼႃႇ၊ ၽၢႆႇၸႂ်ဝႆး၊ တၢင်းလၢတ်ႈၵေႃႈဝႆး တၢင်းႁဵတ်းၵေႃႈဝႆး။ ပေႃးႁဝ်းဢမ်ႇမီးသတိ ၵူဝ်မၼ်းပိူင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမၢႆၽူင်းႁဝ်း သင်ဝႃႈမီးတူဝ် 33 ယဝ်ႉၼႆၵေႃႈ ႁႂ်ႈမီးထႅင်ႈတူဝ်သတိၼႃႇ။ တူဝ်သတိၵေႃႈ မိူၼ်ၼင်ႇလုင်းသြႃႇဝႃႈၼႆႉ 45 54၊ 15 51၊ 95 59၊ 56 65 ဢၼ်ၼႆႉပဵၼ်တူဝ်သတိၶႃႈၼေႃႈ။ သတိၵေႃႈ မၼ်းမီးသတိပၼ်ႁဝ်းၼၼ်ႉၼႃႇၼေႃႈ။ မၼ်း ပေႃးႁဝ်းတေႁဵတ်းသင်ၼႆၵေႃႈ ပၼ်သတိႁဝ်း၊ ႁဝ်းမီးသတိတႃႇသေႇ။ တူဝ်ၼပ်ႉၸိူင်ႉၼႆၼႆႉ ပဵၼ်တူဝ်ၼပ်ႉဢၼ်ၵူၼ်းမီးႁႅင်းၶႃႈၼႃႇ။ ပေႃးၽႂ်လႂ်လူဝ်ႇႁႅင်းၼႆၵေႃႈ ၸႂ်ႉတူဝ်ၼပ်ႉၼႆႉၶႃႈၼႃႇ။ ႁႅင်းတူဝ်ယႂ်ႇ ႁႅင်းၸႂ်ၵေႃႈယႂ်ႇ ႁႅင်းထၢတ်ႈၸႂ်ၵေႃႈယႂ်ႇၼႃႇ။ ႁႅင်းယႂ်ႇၼႆၶႃႈၼေႃႈ၊ ႁႅင်းၵူႈမဵဝ်းၵူႈမဵဝ်းၶႃႈ၊ ႁႅင်းယႂ်ႇၼႃႇၶႃႈ တူဝ် 33 ၼႆႉ။ ၽႂ်လႂ်လူဝ်ႇႁႅင်းၼႆၵေႃႈ ၸႂ်ႉ 33 ၶႃႈၼႃႇ။ ၵူၼ်းဢၼ်ၸႂ်ႉတူဝ်ၼပ်ႉ 33 ၼႆႉ ပဵၼ်ၵူၼ်းဢၼ်ႁဵတ်းၵၢၼ်သင်ၵေႃႈ မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ် မီးတႆးၵေႃႉတႆးသႄႈၼမ် မီးၵူၼ်းယုၵ်ႉယွင်ႈလႄႈပၼ်ႁႅင်းၼမ်ၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၸႅင်ႈလႅင်းလီ မၼ်ႈၵိုမ်း ပေႃးဝႃႈသင်ၵေႃႈႁဵတ်း လၢတ်ႈၸိူင်ႉႁိုဝ်ၵေႃႈႁဵတ်းၸိူင်ႉၼၼ်ၼႃႇ။ သူပ်းၶဝ်လၢတ်ႈၸိူင်ႉႁိုဝ်ၵေႃႈ တူဝ်ၶဝ်ႁဵတ်းၸိူင်ႉၼၼ်ၼႃႇ။ ၸႂ်ၶဝ်မီးၸိူင်ႉႁိုဝ်ၵေႃႈ ၶဝ်လၢတ်ႈၸိူင်ႉၼၼ်ၼႃႇ။ လၢတ်ႈသိုဝ်ႈယဝ်ႉၵေႃႈႁဵတ်းတႄႉ ၵေႃႈၶႅမ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸႂ်ႉၼႂ်းမၢႆၾူၼ်း ၸႂ်ႉလႆႈၶႃႈ။ တူဝ်ၼပ်ႉ 33 ၶႃႈ။ ႁႅင်းတူဝ်လီ ႁႅင်းၸႂ်လီ ႁႅင်းထၢတ်ႈၸႂ်ၵႅၼ်ႇၶႅင် သဵင်လၢတ်ႈၵေႃႈၸႅင်ႈလႅင်းလီၶႃႈ။ ယိၼ်းလီၶႃႈ။ မႂ်ႇသုင်ၶႃႈ။ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ မႂ်ႇသုင်ၶႃႈ။